မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 30 4 လိူၼ် 2019 ၶႃႈ။ မိူဝ်ႈၼႆႉလႄႈ ၵႂႃႇၵၼ်တေႃႇ တီႈၵျွင်းပႃႇပဝ်ႉ ၵဵင်းမႆႇ မိူင်းထႆး။ ပီႈၼွင်ႉထႆး ၼႂ်းဝၢၼ်ႈႁဝ်းၶႃႈ ဝၢၼ်ႈဢၼ်ယူႇၼႂ်းၵၢင်ဝဵင်းၶႃႈ ၽွမ်ႉၵၼ် ပႆၵႂႃႇပဵၼ်ၸုမ်းပဵၼ်ၸိူဝ်း ၵႂႃႇၵၼ်တေႃႇ ထုင်ႉၸၢမ်ႇ တႆးမိူင်းယူၼ်းၶႃႈ ထုင်ႉၸၢမ်ႇ တႆးၵဵင်းမႆႇ ထုင်ႉၸၢမ်ႇ တႆးလၢၼ်ႉၼႃး ပိူၼ်ႈၵၼ်တေႃႇ ထီႉၼိုင်ႈၼႆႉ ပေႃးၶဝ်ႈၵျွင်းၵေႃႈ ပိူၼ်ႈၵၼ်တေႃႇၸဝ်ႈမိူင်းဢွၼ်တၢင်း ၵၼ်တေႃႇၸဝ်ႈမိူင်း ၵၼ်တေႃႇၸဝ်ႈဝၢၼ်ႈၸဝ်ႈမိူင်းယဝ်ႉၼႆ ၸင်ႇၵွႆႈၵၼ်တေႃႇမုၼ်ၸဝ်ႈ။ ပေႃးၵၼ်တေႃႇမုၼ်ၸဝ်ႈယဝ်ႉၼႆ သမ်ႉၵၼ်တေႃႇၵူၼ်းထဝ်ႈ မီးသၢမ်တွၼ်ႈ သၢမ်တွၼ်ႈ ပဵၼ်သၢမ်တွၼ်ႈဝႆႉၶႃႈ။ တႆးၼႂ်းမိူင်းထႆး လႄႈ တႆးၼႂ်းမိူင်းတႆး ပႅၵ်ႇပိူင်ႈၵၼ်။ ပေႃးဝႃႈယူႇၵေႃႉဝၢၼ်ႈၵေႃႉမိူင်း ပီႈၼွင်ႉတႆးၼႂ်းမိူင်းတႆးၼၼ်ႉ ၵႂႃႇၶိုၼ်ႈၵျွင်း ပေႃးၵႂႃႇၶိုၼ်ႈၵျွင်းၵေႃႈ ထွမ်ႇမုၼ်ၸဝ်ႈႁေႃးတြႃး ၶၢမ်ႇသိၼ် ထွမ်ႇမုၼ်ၸဝ်ႈႁေႃးတြႃး ယၢတ်ႇၼမ်ႉၵေႃႈ မႃးႁိူၼ်းၼေႃႈ။ ဢၼ်ၼၼ်ႉထႅင်ႈမဵဝ်း။ ၵူၺ်းၵႃႈ တီႈမိူင်းထႆးၼႆႉသမ်ႉ တင်ႈတႄႇသၢင်းၵျၢၼ်ႇလိူၼ် 5 ၼၼ်ႉ မႃးတေႃႇထိုင်မိူဝ်ႈၼႆႉၼႆႉ မိူဝ်ႈၼႆႉပဵၼ်ဝၼ်းၵမ်းလိုၼ်းသုတ်းၵေႃႈ ၶဝ်ႁဵတ်း လွင်ႈၵႂႃႇလႄႇၵျွင်းၶႃႈ။ ၵႂႃႇၵၼ်တေႃႇ ၵျွင်းၼိုင်ႈယဝ်ႉၵျွင်းၼိုင်ႈ ၵႂႃႇၵၼ်ပဵၼ်ၽုင်ပဵၼ်ၸုမ်း ပဵၼ်ၸုမ်းပဵၼ်ၸိူဝ်း ပဵၼ်ၽုင်ပဵၼ်ၽုင်ၶႃႈ။ ၵႂႃႇၸွမ်းၵၼ် မႃးၸွမ်းၵၼ် ဝၢၼ်ႈၽႂ်ဝၢၼ်ႈမၼ်း လုင်းၵၢင်ႉ ဢွၼ်ႁူဝ်ၼမ်းၼႃႈသေၵႂႃႇ ၵႂႃႇၵၼ်တေႃႇၶႃႈၼေႃႈ။ လၢႆးၵၼ်တေႃႇတႄႉ မိူၼ်ၵၼ်ၼႃႇ။ ထီႉၼိုင်ႈ ၵၼ်တေႃႇၸဝ်ႈဝၢၼ်ႈၸဝ်ႈမိူင်း၊ ထီႉသွင် ၵၼ်တေႃႇမုၼ်ၸဝ်ႈ၊ ထီႉသၢမ် ၵၼ်တေႃႇၵူၼ်းထဝ်ႈ မိူၼ်ၵၼ်ၶႃႈ။ ထုင်ႉၸၢမ်ႇ ဢၼ်လီဢၼ်ငၢမ်း ပိူၼ်ႈဝႃႈ ၵူၼ်းလူင်ႁဵတ်းႁိုဝ် ၵူၼ်းလူင်ႁဵတ်းၸိူင်ႉႁိုဝ်ၵေႃႈ လုၵ်ႈဢွၼ်ႇယိူင်ႈၸွမ်းၸိူင်ႉၼၼ် ၼႆၶႃႈ။ ပေႃးဝႃႈ ပိူၼ်ႈဝႃႈ ပေႃးၵူၼ်းလူင်ႁဵတ်းၸိူင်ႉႁိုဝ်ၵေႃႈ လုၵ်ႈဢွၼ်ႇယိူင်ႈၸွမ်းၸိူင်ႉၼၼ်။ ၵႂၢမ်းထႆးၼႆႉ ပိူၼ်ႈဝႃႈ เบื้องบนเป็นตัวอย่าง เบื้องล่างทำตาม ၼႆ ၵႂၢမ်းထႆး။ ၵႂၢမ်းတႆးႁဝ်းတႄႉဝႃႈ ပေႃးၵူၼ်းထဝ်ႈ ဢွၼ်ႁဵတ်းၸိူင်ႉႁိုဝ်ၵေႃႈ လုၵ်ႈလုၵ်ႈလၢၼ်လၢၼ် သိုပ်ႇႁဵတ်းၸွမ်းၸိူင်ႉၼၼ်ၵူၺ်း။ မၼ်းပဵၼ် မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း သိုပ်ႇတၢမ်းလၢမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ ၸဵမ်မိူဝ်ႈၵွၼ်ႇ မိူဝ်ႈမိုၼ်းသိုၼ်းၵွၼ်ႇ ၽုတ်ႉထုင်းၸၢမ်ႇမိူင်းယူၼ်းၼႆႉ မၼ်းဢမ်ႇလူႉဢမ်ႇလႅဝ် မၼ်းႁဵတ်းၸိူင်ႉၼႆမႃးတႃႇသေႇ။ ၽီပႂ်ႉတူၼ်ႈမႆႉၼၼ်ႉၵေႃႈ ဢသၢၵ်ႈမီး 700 ပီပၢႆဝႃႈ ၶဝ်ဝႃႈ။ ဢၼ်မၼ်းလူင်းၶဝ်ႈၵူၼ်းႁႂ်ႈလႆႈလၢတ်ႈ မၼ်းၸိုဝ်ႈဝႃႈ ၸဝ်ႈသႅင်မိူင်းၼေႃႈ ပဵၼ်တႆးၼႆဝႃႈ။ ပႂ်ႉတူၼ်ႈမႆႉၺွင်ႇ တီႈၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၼႃႇ။ ၵႂၢမ်းတႆးႁဝ်းၵေႃႈ ပိူၼ်ႈဝႃႈ ငဝ်ႈလၢႆးၵေႃႈ ပၢႆလၢင်ႇ၊ ငဝ်ႈၸႅတ်ႈၸၢင်ႇ ပၢႆၸွၼ်းငွၼ်း။ ယဝ်ႉၵေႃႈ လုၵ်ႈလၢင်း ပေႃးမီးလုၵ်ႈ ပေႃးမီးလၢင်းၼႆႉ လုၵ်ႈလၢင်းဢမ်ႇသွၼ် ယႂ်ႇမႃး မိူၼ်မူမိူၼ်မႃ ၼႃႇ။ လုၵ်ႈလၢင်းၼႆႉ ပေႃးပေႃႈမႄႈမၼ်းသွၼ်ၵေႃႈ ယႂ်ႇမႃး မိူၼ်မူမိူၼ်မႃ။ ပီႈၼွင်ႉၵၼ် ပေႃးဢမ်ႇႁႃၵၼ် ပီႈၼွင်ႉဢမ်ႇသူႇဢမ်ႇႁႃၵၼ် ႁိုင်မႃးပဵၼ်ပိူၼ်ႈ ပိူၼ်ႈဝႃႈၼၼ်ၼႃႇ။ လုၵ်ႈလၢင်းပေႃႈမႄႈဢမ်ႇသွၼ် ယႂ်ႇမႃးမိူၼ်မူမိူၼ်မႃ။ ပီႈၼွင်ႉၵၼ် ဢမ်ႇသူႇဢမ်ႇႁႃၵၼ် ႁိုင်မႃးပဵၼ်ပိူၼ်ႈ ၵႂၢမ်းပိူၼ်ႈဝႃႈၼၼ်ၼႃႇ ၵႂၢမ်းတႆး။ ၵႂၢမ်းတႆးႁဝ်းၼႆႉ ၶႅမ်ႉၼႃႇ ၶႅမ်ႉတႄႉတႄႉ။ ပီႈၼွင်ႉ မိူၼ်ၶႅၼ်မိူၼ်ၶႃ၊ ၽူဝ်မေး မိူၼ်သိူဝ်ႈမိူၼ်ၶူဝ်း ၼႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပီႈၼွင်ႉၵၼ်ၼႆႉ မိူၼ်ၶႅၼ်မိူၼ်ၶႃ မၼ်းတတ်းပႅတ်ႈဢမ်ႇလႆႈ တတ်းၶၢတ်ႇဢမ်ႇလႆႈ။ ပီႈၼွင်ႉၼႆႉ မိူၼ်ၶႅၼ်မိူၼ်ၶႃ၊ ၽူဝ်မေးၼႆႉ မိူၼ်သိူဝ်ႈမိူၼ်ၶူဝ်း ၼႆဝႃႈ။ ၵႂၢမ်းတႆးပိူၼ်ႈဝႃႈဝႆႉမိူဝ်ႈၵွၼ်ႇ ပီႈၼွင်ႉမိူၼ်ၶႅၼ်ၶႃ၊ ၽူဝ်မေးမိူၼ်သိူဝ်ႈၶူဝ်း။ ၽူဝ်မေးၵၼ်ၼႆႉ ပႅတ်ႈၵၼ်ၵေႃႈပဵၼ်ပိူၼ်ႈဢႃႉ၊ ၽၢတ်ႇၵၼ်ၵေႃႈပဵၼ်ပိူၼ်ႈဢႃႉ။ ၵူၺ်းၵႃႈ ပီႈၼွင်ႉၵၼ်ၼႆႉတႄႉ ပေႃးပႆႇတၢႆတႄႉ ၽၢတ်ႇၵၼ်ဢမ်ႇလႆႈ၊ ပေႃးဢမ်ႇပႆႇတၢႆၼႆ ၽၢတ်ႇဢမ်ႇလႆႈ။ ပိူၼ်ႈဝႃႈ ပီႈၼွင်ႉမိူၼ်ၶႅၼ်ၶႃ၊ ၽူဝ်မေးမိူၼ်သိူဝ်ႈၶူဝ်း။ ၽူဝ်မေးၵၼ်ၼႆႉတႄႉ ၶႂ်ႈပႅတ်ႈၵေႃႈပႅတ်ႈ ၶႂ်ႈဢဝ်ၵေႃႈဢဝ်၊ ပေႃးဢဝ်ၵေႃႈလီၵၼ်၊ ပေႃးပႅတ်ႈၵေႃႈပဵၼ်ပိူၼ်ႈ ၼႃႇ ၵႂၢမ်းပိူၼ်ႈမီးၸိူင်ႉၼၼ်။ မႂ်ႇသုင်ၶႃႈ ၶဝ် လုင်းသြႃႇ သူႇရိယ သႅင်မိူင်း သြႃႇမိူင်းလီ ၼႃႇ သြႃႇၶူးမိူင်းလီၶႃႈ မႃးတူၺ်းပၼ်မၢႆတူဝ်ၼပ်ႉ ၼႃႇ တူၺ်းပၼ်မၢႆတူဝ်ၼပ်ႉ မၢႆၸၢၵ်ႈလၢတ်ႈၶႃႈ တူၺ်းပၼ်မၢႆၸၢၵ်ႈလၢတ်ႈ ၵေႃႈသူၸဝ်ႈ ယႃႇပေဢၢၼ်းၼႃႇ ထၢမ်မႃးလႆႈၶႃႈ။ ထၢမ်တူၺ်းဝႃႈ ၸွင်ႇမၼ်းလီ ၼႃႇ ၸွင်ႇမၼ်းလီ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈပႅတ်ႈ။ ယႃႇပေသႂ်ႇလၢႆမၼ်း။ ႁဝ်းလူဝ်ႇႁၵ်ႉဢၼ် လူဝ်ႇႁၵ်ႉ ၸၢတ်ႈပၢၼ်ႁဝ်း လူဝ်ႇႁၵ်ႉၽဝႁဝ်း ႁဝ်းလူဝ်ႇႁၵ်ႉတူဝ်ႁဝ်း လူဝ်ႇႁၵ်ႉၸႂ်ႁဝ်းၼၼ်ႉၼႃႇ ၼႃႇ။ တၢင်ႇမဵဝ်းၼႆႉ မၼ်းပဵၼ်ၶွင်ၼွၵ်ႈတူဝ် ၼႃႇ ၶွင်ၼွၵ်ႈတူဝ် ယႃႇပေသႂ်ႇလၢႆ။ ပေႃးမၼ်းလီၵေႃႈၸႂ်ႉ ပေႃးမၼ်းဢမ်ႇလီၵေႃႈပႅတ်ႈၼႃႇ။ မိူဝ်ႈၼႆႉတႅမ်ႈသၢမ်တူဝ် 96 96 ဢမ်ႇၼၼ်ၵေႃႈ 69 ဢမ်ႇၼၼ်ၵေႃႈ 969။ ဢၼ်တႅမ်ႈပၼ်ၼႆႉ ပေႃးၽႂ်မီး 69 96 969 ပေႃးၽႂ်မီး ယူႇၼႂ်းၸၢၵ်ႈလၢတ်ႈၽႂ် ယူႇၼႂ်းၼမ်ႇပၢတ်ႈၽူင်းၽႂ် ယူႇၼႂ်းပိူဝ်းထူဝ်းရသပ်းၽႂ် ယူႇၼႂ်းမၢႆၸၢၵ်ႈလၢတ်ႈၽႂ် ၵေႃႉၼၼ်ႉတႄႉ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ်ၶႃႈ။ ပဵၼ်ၵူၼ်းယူႇလီၵိၼ်ဝၢၼ် တူဝ်ၵျေႃႇ ၸႂ်ၵျေႃႇ မီးငိုၼ်းမီးၶမ်း ၼႃႇ မီးငိုၼ်းမီးၶမ်း။ 969 ၼႆႉ လႆႈငိုၼ်းၼမ် လႆႈငိုၼ်းငၢႆႈ လႆႈငိုၼ်းလီ။ ပေႃးပဵၼ်ၵူၼ်းၵႃႉၵေႃႈ ၶၢႆလီၵူႈဝၼ်း၊ ပေႃးပဵၼ်မႄႈၵႃႉၵေႃႈ ၶၢႆလီၵူႈဝၼ်း။ ပေႃးပဵၼ်ၵူၼ်းႁႃငိုၼ်းၵေႃႈ လႆႈငိုၼ်းလီၵူႈဝၼ်း။ တႅမ်ႈပၼ်သၢမ်တူဝ် 69 96 969 ၼႃႇ တႅမ်ႈပၼ်ၼႃႇ။ တႅမ်ႈတွၼ်ႈပၼ် ၶွင်တွၼ်ႈပီမႂ်ႇ ၼႂ်းပီမႂ်ႇ ပီၵဝ်ႇပူၼ်ႉၵႂႃႇ ပီမႂ်ႇႁွတ်ႈမႃး သူၵဝ်ႁဝ်းႁႃး ႁႂ်ႈမီးငိုၼ်းၼမ်ၼမ်။ ၶၢဝ်းတၢင်းပီမႂ်ႇ 2562 ပီသႃႇသၼႃႇ၊ ပီၵေႃးၸႃႇ 1381 ၼႂ်းပီၼႆႉၵႂႃႇ ႁႂ်ႈမီးငိုၼ်းၼမ်ၼမ်။ မိူင်းလႂ်မီးငိုၼ်းၼမ် မိူင်းၼၼ်ႉၵျေႃႇ၊ ဝၢၼ်ႈလႂ်မီးၵူၼ်းမီးၼမ် ဝၢၼ်ႈၼၼ်ႉၵေႃႈၵျေႃႇ။ ပိူၼ်ႈမေႃႁႃငိုၼ်း ပိူၼ်ႈမေႃႁႃငိုၼ်း ၽူႈဢွၼ်ႁူဝ်ပိူၼ်ႈ မေႃဢွၼ်ႁူဝ်ႁႃငိုၼ်း လၢႆးႁႃငိုၼ်းပိူၼ်ႈၵတ်ႉၶႅၼ်ႇ ၸင်ႇဝႃႈပိူၼ်ႈမီးငိုၼ်း။ ၵူၼ်းႁဝ်း ယူႇတီႈတူဝ်ၽႂ်တူဝ်မၼ်း ၶတ်းၸႂ်ႁင်းၽႂ်ႁင်းမၼ်း ႁႂ်ႈမီးငိုၼ်းၼမ် ႁႂ်ႈမီးငိုၼ်းၼမ်ၵၼ် ၶတ်းၸႂ်ဢဝ်ႁင်းၽႂ်ႁင်းမၼ်း။ လူဝ်ႇ ပေႃးယူႇမိူင်းတႆးၵေႃႈ လူဝ်ႇသိုဝ်ႉႁႂ်ႈလႆႈၼႃႇ။ 969 ၼႆႉ သိုဝ်ႉႁႂ်ႈလႆႈၼႃႇ။ 969။ ၸၢမ်းတူၺ်းလႄႈ လႆႈငိုၼ်းလီတႄႉတႄႉၵမ်းလဵဝ်။ ပေႃးဝႃႈႁဝ်းၶႃႈ ၸၢမ်းတူၺ်းၼမ်ၼႃႇယဝ်ႉ ၸၢမ်းတူၺ်း ၵူၼ်းဢၼ်ႁဝ်းၶႃႈ ၶၢႆပၼ် မၢႆၸၢၵ်ႈလၢတ်ႈၶဝ်ၼႆႉ ၵူၼ်း ပီၵၢႆၼႆႉ 3000 ပၢႆ ပီၼႆႉ 3000 ပၢႆ ၼႃႇ 6000 ပၢႆဢႃႉ ၸၢမ်းတူၺ်း ၸၢမ်းတူၺ်း ဢၼ်ႁဝ်းၶႃႈၸၢမ်းတူၺ်းၼႆႉ ႁဝ်းၶႃႈၶိုၼ်းလၢတ်ႈတေႃႇၶဝ် ႁဝ်းၶႃႈတွင်းဝႆႉ တႅမ်ႈဝႆႉ ၼမ်ႇပၢတ်ႈၽူင်းၶဝ် ႁဝ်းၶိုၼ်းၵပ်းသိုပ်ႇၶဝ် ႁဝ်းၶႃႈထၢမ်ဝႃႈ ၸႂ်ႉမႃး 1 ပီၼႆႉ ပဵၼ်ၸိူင်ႉႁိုဝ်၊ ၶၢဝ်းတၢင်းၸႂ်ႉမႃး 1 ပီၼႆႉ ပဵၼ်ၸိူင်ႉႁိုဝ်၊ မိူဝ်ႈပႆႇၸႂ်ႉသမ်ႉ ပဵၼ်ၸိူင်ႉႁိုဝ်၊ မိူဝ်ႈၵွၼ်ႇပဵၼ်ၸိူင်ႉႁိုဝ်၊ မိူဝ်ႈလဵဝ်ပဵၼ်ၸိူင်ႉႁိုဝ် ႁဝ်းထၢမ်ၶဝ်။ ၵူၼ်းဢၼ်မီး 969 ဢမ်ႇၼၼ်ၵေႃႈ 9699 6996 ၵူၼ်းမီးၸိူဝ်းၼႆႉ ၶဝ်လၢတ်ႈသိုဝ်ႈသိုဝ်ႈ ၶဝ်ဝႃႈ ငိုၼ်းၼႆႉ ၼမ်လိူဝ်ၵဝ်ႇ၊ ငိုၼ်းၼမ်လိူဝ်ၵဝ်ႇ၊ ၸူႉလႆႈၼမ်လိူဝ်ၵဝ်ႇ၊ ႁွမ်လႆႈၼမ်လိူဝ်ၵဝ်ႇ၊ လၢႆးလႆႈၵေႃႈ လီလိူဝ်ၵဝ်ႇ၊ ယဝ်ႉၵေႃႈ မီးငိုၼ်းၼမ်လိူဝ်ၵဝ်ႇ။ ဢၼ်ၼႆႉ ၶဝ်လၢတ်ႈတႄႉတႄႉ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ယူႇမိူင်းတႆးၵေႃႈ ႁႃသိုဝ်ႉ သႂ်ႇပဵၼ်ၼမ်ႇပၢတ်ႈၽူင်းၼႃႇ။ ၵႂႃႇတွင်ႇၵျီး မီးၼမ်ၼႃႇ။ တူဝ်ဢမ်ႇပႆ ၽႆးဢမ်ႇလုၵ်ႉ မႆႉမႅၼ်ႈဢမ်ႇမိူၼ်ၼင်ႇမိုဝ်းထိုင်ၼႃႇ၊ မႆႉမႅၼ်ႈဢမ်ႇမိူၼ်ၼင်ႇမိုဝ်းထိုင်၊ ၶူႈလင်ၼိုင် ဢမ်ႇမိူၼ်ၼင်ႇသူပ်းတူင်ႉ။ ႁဝ်း တူဝ်ႁဝ်းၼႆႉ လူဝ်ႇလုၵ်ႉႁဵတ်းဢဝ် ႁဵတ်းဢဝ်ႁင်းၵူၺ်းၶႃႈ။ ပေႃႈမႄႈပီႈၼွင်ႉၶဝ် လုၵ်ႉႁဵတ်းႁင်းၵူၺ်း၊ ယႃႇပေပိုင်ႈပိူၼ်ႈ၊ ယႃႇပေဢႃးၵူဝ်းပိူၼ်ႈ၊ ယႃႇပေၸႂ်ႉပိူၼ်ႈ။ ပေႃးႁဝ်းဢႃးၵူဝ်းပိူၼ်ႈ ပေႃးပိူၼ်ႈသိုဝ်ႉမႃးပၼ် ၶႅမ်ႉၵေႃႈလႆႈဢဝ် ဢမ်ႇၶႅမ်ႉၵေႃႈလႆႈဢဝ် ဢၢၼ်းၼႃႇပိူၼ်ႈ။ ပေႃးတူဝ်ႁဝ်းၵႂႃႇၵူၺ်း ႁဵတ်းၵူၺ်း ႁႃၵူၺ်း သိုဝ်ႉၵူၺ်းၼႆႉ ႁဝ်းပဵင်းၸႂ် ႁဝ်းပေႃးၸႂ် ႁဝ်းႁၢၼ်ႉၸႂ်ယဝ်ႉ။ ၵႂႃႇႁင်းၵူၺ်းၶႃႈ။ ၵႂႃႇသိုဝ်ႉတီႈတွင်ႇၵျီးပုၼ်ႉ ၵႂႃႇသိုဝ်ႉလၢၼ်ႉယႂ်ႇယႂ်ႇပုၼ်ႉၼႃႇ 969။ ပေႃးသိုဝ်ႉၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းမီး ႁႃယၢပ်ႇဢိူဝ်ႈ ႁႃယၢပ်ႇဢိူဝ်ႈ။ ၶႃႈႁဝ်းယူႇၼႂ်းမိူင်းလူင် မိူင်းၵွၵ်ႇ ၵဵင်းမႆႇ သွင်မိူင်းၼႆႉ ပေႃးသူၸဝ်ႈဢမ်ႇႁူႉတီႈမၼ်း သူၸဝ်ႈယင်းဢမ်ႇသိုဝ်ႉလႆႈၵွၼ်ႇၼေႃႈ။ ဢၼ်လီမၼ်း ၸွမ်းၵၢတ်ႇၸွမ်းၶျႃး ပိူၼ်ႈၵေႃႈၶၢႆၼၼ်ႉ ဢၼ်ယူဝ်းယူဝ်းဝႆႉ ယူဝ်းယူဝ်း ထမ်ႇမတႃႇ ထမ်ႇမတႃႇ ၵႂၢမ်းမၢၼ်ႈ ထမ်ႇမတႃႇ ထမ်ႇမတႃႇ မၼ်းပဵၼ်ယူဝ်းယူဝ်းဝႆႉ ထမ်ႇမတႃႇဝႆႉ။ မၼ်းဢမ်ႇၸႂ်ႈမဵဝ်းလီ မၼ်းဢမ်ႇၸႂ်ႈမဵဝ်း မၢၼ်ႈဝႃႈ ၸပႄႇသႄႇ မၼ်းဢမ်ႇၸႂ်ႈၸပႄႇသႄႇမၼ်းၼႃႇ။ ၵူၼ်းၶႅမ်ႉၶႅမ်ႉၼႆႉ မၢၼ်ႈဝႃႈ ၸပႄႇသႄႇ၊ ၵူၼ်းထႆးၼႆႉ ပိူၼ်ႈဝႃႈ ၽိသဵတ်ႇ ၼႃႇ ၽိသဵတ်ႇ ၼႃႇ။ ပေႃးၽိသဵတ်ႇၼႆႉ ပွင်ႇဝႃႈ ဢၼ်လီဢႃႉ။ သိုဝ်ႉမၢႆၽူင်းၵေႃႈ သိုဝ်ႉဢၼ်လီလီဢႃႉ ၼႃႇ။ ၼိုင်ႈၵေႃႉၼႆႉ မၼ်းဢမ်ႇလူဝ်ႇၼမ်၊ မီးၼိုင်ႈဢၼ် သွင်ဢၼ် ပေႃးယဝ်ႉၶႃႈ၊ မၼ်းဢမ်ႇလူဝ်ႇၼမ်။ ပေႃႈမႄႈပီႈၼွင်ႉၶဝ် ၸိူဝ်းယူႇၸမ်ၶႃႈႁဝ်း တီႈၵဵင်းမႆႇ ၵပ်းသိုပ်ႇလႆႈၶႃႈ။ ပေႃးဝႃႈ ၶႂ်ႈလႆႈမၢႆၽူင်းဢၼ်လီ ၶႂ်ႈလႆႈမၢႆၸၢၵ်ႈလၢတ်ႈဢၼ်လီ ၵပ်းသိုပ်ႇလႆႈၶႃႈ။ မႃးႁႃၶႃႈ မႃးလႄႇၶႃႈ မႃးလၢတ်ႈတေႃႇၶႃႈ။ သူၸဝ်ႈတေလႆႈၵႂၢမ်းတွပ်ႇ ဢၼ်လီ ဢၼ်မႅၼ်ႈ ဢၼ်မၢၼ်ႇ ဢၼ်တႄႉမၼ်းၵမ်းလဵဝ်။ သူၸဝ်ႈသိုဝ်ႉတီႈၶႃႈ ၶႃႈၵေႃႈၸူမ်းယူႇ။ သူၸဝ်ႈဢမ်ႇသိုဝ်ႉ ၶႃႈၵေႃႈဢမ်ႇဝႃႈသင်။ ၵႂႃႇသိုဝ်ႉတီႈလႂ်ၵေႃႈလႆႈ၊ ၶႃႈႁဝ်းတေၸီႉၼႄတီႈမၼ်း ၼႃႇ၊ ၸီႉၼႄတီႈမၼ်း ႁႂ်ႈသူၸဝ်ႈၸႂ်ႉၼမ်ႇပၢတ်ႈၽူင်းဢၼ်လီ မၢႆၽူင်းဢၼ်လီ။ ပေႃးသူၸဝ်ႈၸႂ်ႉဢၼ်လီ ၼႃႇ ၶၢဝ်းတၢင်း 3 လိူၼ် 6 လိူၼ် ၶၢဝ်းတၢင်း 6 လိူၼ် ၶၢဝ်းတၢင်း 1 ပီၼႆႉ သူၸဝ်ႈပဵၼ်ထႅင်ႈၵေႃႉၵမ်းလဵဝ်။ ၵၢၼ်မၢၵ်ႈမီးလီ ယူႇလီၵိၼ်ဝၢၼ် လႆႈငိုၼ်းလီ မီးငိုၼ်းၼမ် ၸူႉငိုၼ်းလႆႈၼမ် ပဵၼ်ၸိူင်ႉၼၼ်မႃးၵမ်းလဵဝ်။ မီးၽႂ်ထၢမ်ၼေႃႈ။ မိူဝ်ႈၶမ်ႈဝႃးၼႆႉ ၵူၼ်းထၢမ်ၼမ်ဝႃႈၼမ်ၼႃႇ၊ မိူဝ်ႈၼႆႉလႄႈ မီးၽႂ်ထၢမ်။ 9 မူင်းဢႃႉၶႃႈ။ ပေႃးဝႃႈ ဢမ်ႇထၢမ်ၼႆၵေႃႈ တေဢမ်ႇႁူႉ၊ ပေႃးဢမ်ႇႁူႉၵေႃႈ သုတ်းတီႈဝႃႈ ဢမ်ႇႁူႉၼႃႇ။ လူဝ်ႇလႆႈထၢမ်။ တၢင်းႁူႉၼႆႉ လူဝ်ႇႁူႉၼမ်ၼမ်။ ပေႃးႁဝ်းႁူႉဝႆႉ ၶႅၼ်းလိူဝ်ဝႆႉႁူႉ၊ ႁဝ်းႁူႉဝႆႉၼႆလီ။ ဢၼ်တူဝ်ဢၼ်တေဢမ်ႇလီၼၼ်ႉ မီးယူႇ 1221 ဢၼ်ၼႆႉ ၼိုင်ႈၵူႈ၊ 1331 ဢၼ်ၼႆႉ သွင်ၵူႈ၊ 6776 သၢမ်ၵူႈ၊ 1881 သီႇၵူႈ၊ မီးယူႇသီႇႁႃႈၵူႈၵူၺ်းၼႃႇ။ ႁႃႈၵူႈထိုင်ႁူၵ်းၵူႈၵႃႈ ၼမ်ၼၵ်းဢႃႉ။ ဢၼ်တေဢမ်ႇလီမၼ်း ပိူၼ်ႈၸႂ်ႉ။ ပေႃးလိူဝ်သေၼၼ်ႉ မၼ်းၵေႃႈၸႂ်ႉလႆႈယူႇ။ ၵူၺ်းၵႃႈ တီႈပွင်ႇမၼ်း တီႈပွင်ႇၸိူင်ႉႁိုဝ် ဢၼ်ဝႃႈၼၼ်ႉ သူၸဝ်ႈ ပေႃးၶႂ်ႈထၢမ်ၵေႃႈ ထၢမ်တူၺ်းၼႃႇ။ ထၢမ်တူၺ်းလႆႈ ဢမ်ႇလႆႈသဵင်ႈငိုၼ်းၶႃႈ။ မႃးတူၺ်းပၼ်လၢႆလၢႆ မႃးလွမ်တူၺ်းပၼ်လၢႆလၢႆ။ မိူဝ်ႈဝႃး ဝႃႈ ၵူၼ်းယိင်း လူဝ်ႇၸႂ်ႉ 424၊ 2442၊ 2992 ၼႃႈ ၵူၼ်းယိင်း။ 1661 ၵေႃႈလႆႈ၊ 1551 ၼႆႉၵေႃႈလႆႈ။ ၵူၼ်းၸၢႆးသမ်ႉ လူဝ်ႇၸႂ်ႉ 2552၊ 159၊ 149၊ 356၊ 635၊ 789၊ 168၊ 456၊ 289၊ 919၊ 939၊ 549 ၸိူဝ်းၼႆႉ လူဝ်ႇၸႂ်ႉၼႃႈ ၵူၼ်းၸၢႆးၼႆႉၼႃႈ။ မၼ်းမႅၼ်ႈပုၼ်ႈတႃႇၵူၼ်းၸၢႆးၼႃႈ မႅၼ်ႈပုၼ်ႈတႃႇၵူၼ်းၸၢႆး။ မၼ်းတေႁဵတ်းႁႂ်ႈၵူၼ်းၸၢႆး ပဵၼ်ၵူၼ်းၸၢႆးတႄႉတႄႉ၊ ၵူၼ်းၸၢႆးပဵၼ်ၵူၼ်းၸၢႆးမီးပၺ်ႇၺႃႇ တၢင်းႁူႉၼမ် လူင်ႉလႅင်း လႅတ်းသႅဝ်း ႁတ်းႁၢၼ်ၼႃႈ ပိင်ႇၺႃႇတူဝ်တွၼ်းမႃး။ 159 ၼႆႉ မီးပႃႇရမီႇ၊ 159 ၼႆႉ မီးပႃႇရမီႇ ပႃႇရမီႇတူဝ်တွၼ်း။ 789 ပဵၼ်ၵူၼ်းၸႂ်ထိုင် ၸႂ်ႁတ်းၸႂ်ႁၢၼ်။ 168 ပဵၼ်ၵူၼ်းမၢၵ်ႈမီး တေႃႇၸူဝ်ႈတေႃႇပၢၼ်။ ပေႃးဢမ်ႇပႆႇမီးၵေႃႈ မၼ်းတေၶတ်းၸႂ်ႁႂ်ႈပဵၼ်ၵူၼ်းမီး 168 ၼႆႉ။ 456 သမ်ႉပဵၼ်ၵူၼ်းမီးပၢႆးဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ ဢၵျၢမ်ႇလီ မေႃၵပ်းသိုပ်ႇပိူၼ်ႈ မေႃၶဝ်ႈႁႃပိူၼ်ႈ မေႃပွင်ႇၸႂ်ၼိူဝ်ပိူၼ်ႈ ၸိူဝ်းၼၼ်ႉ။ 456 ပဵၼ်တူဝ်ၼပ်ႉဢၼ်လီၶႃႈ လႄႈ မီးတၢင်းႁူႉၼႃႈ။ မိူၼ်ၼင်ႇ 289၊ 789၊ 782 ၸိူဝ်းၼႆႉ ပဵၼ်တူဝ်ၼပ်ႉ မီးငိုၼ်းၼမ် မီးဢမ်ႇၼၢတ်ႈ မီးပႃႇရမီႇ။ ပေႃးပဵၼ် 1991 ၼႆႉ ၵူၼ်းႁူႉၸၵ်းငၢႆႈၼႃႈ ၵူၼ်းႁူႉၸၵ်းငၢႆႈ။ ပေႃးပဵၼ် 1441 သမ်ႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႈ လွင်ႈလၢတ်ႈလွင်ႈၸႃႁဝ်း မီးၼမ်ႉၼၵ်း။ ပေႃးပဵၼ် 15 ပဵၼ်ၵူၼ်းမီးသတိပၺ်ႇၺႃႇၼႃႈ။ ပေႃးပဵၼ် 16 ပဵၼ်ၵူၼ်းမီးပၵ်းပိူင်လီ ပဵၼ်ၽူႈမေႃဝၢင်းၽႅၼ် မေႃပူၵ်းပွင် ၸၢတ်ႈပၢၼ်ၽဝၸဝ်ႈၵဝ်ႇ 1661 ၼႃႈ။ ပေႃးပဵၼ် 17 ပဵၼ်ၵူၼ်းႁဵတ်းၵၢၼ်ၵႄႈ ႁဵတ်းၵၢၼ်ၶႅမ်ႉ ၵႃႈဢမ်ႇယဝ်ႉဢမ်ႇၸူး ၵႃႈဢမ်ႇပဵၼ်ဢမ်ႇၸူးၼႃႈ 17 ၼႆႉ။ ပေႃးပဵၼ်တူဝ်ၼိုင်ႈၼႆႉ 15၊ 14၊ 19၊ 16 ၼႃႈ မၼ်းပဵၼ်ဢၼ်လီမၼ်းၶႃႈ။ ပေႃးပဵၼ်တူဝ်သွင် 2442 တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈလီ ပဵၼ်ၵူၼ်းလၵ်းလႅမ် မေႃလၢတ်ႈမေႃၸႃ။ 2662 ဢုပ်ႇသင်လၢတ်ႈသင်ၵေႃႈ ပိူၼ်ႈႁူမ်ၸူမ်းထွမ်ႇ မေႃလၢတ်ႈမေႃၸႃမိူၼ်ၵၼ်။ 2882 ပဵၼ်ၽူႈႁႃငိုၼ်းလႆႈၼမ်ၼႃႇ။ 29 ၼၢင်းယိင်း ႁၢင်ႈလီလိူဝ်ၵဝ်ႇ ႁဵတ်းၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈၶႅမ်ႉ ပတ်းႁိူၼ်းထူႁိူၼ်းၵေႃႈမူတ်းသႂ် လွႆးၶူဝ်းၵေႃႈမႂ်ႇ လၢင်ႉဝၢၼ်ႇၵေႃႈမူတ်းသႂ် ပတ်းႁိူၼ်းၵေႃႈမူတ်းသႂ်။ 2992 ၼႆႉ လွင်ႈလၢႆးႁဵတ်းၵေႃႈၶႅမ်ႉ လွင်ႈလၢႆးလၢတ်ႈၵေႃႈမေႃ ၵွပ်ႈပိူဝ်ႈၸိူင်ႉၼၼ်လႄႈ 2992 ၼႆႉ ၼၢင်းသမီးၶဝ် ၼၢင်းယိင်းၶဝ် ၶဝ်လူဝ်ႇၵူႈၵေႃႉ ၵွပ်ႈပိူဝ်ႈဝႃႈ ဢတိပွင်ႇဝႃႈ ပိူၼ်ႈတူၺ်းႁဝ်းၼႆႉ ႁၢင်ႈလီလိူဝ်ၵဝ်ႇ သၢမ်ပုၼ်ႈဝႃႈ။ 29 ၼႆႉ 29 ၼႆႉ ပေႃးပိူၼ်ႈႁၼ်ၼႆႉ ႁၢင်ႈလီလိူဝ်ၵဝ်ႇ သၢမ်ပုၼ်ႈ။ ပေႃးမႄႈယိင်းဢၼ်ၸႂ်ႉ 29 ၼၼ်ႉၼႃႇ ႁၢင်ႈလီလိူဝ်တူဝ်တႄႉၶဝ် သၢမ်ပုၼ်ႈၼၼ်ႉၼႃႇ။ ၵွပ်ႈဝႃႈ တူဝ်ၼပ်ႉၼၼ်ႉ ၸွႆႈၶဝ်။ ပေႃးပဵၼ်တူဝ် 3 35 53 ၵေႃႈမီးဢမ်းၼၢတ်ႈ တူဝ်ၸႂ်ၵႅၼ်ႇၶႅင် တၢင်းလၢတ်ႈတၢင်းႁဵတ်း ၵေႃႈပေႉတူဝ်မိူၼ်ၵၼ်ဢႃႉ။ 35 ၼႆႉ 35 တင်း 98 89 78 87 28 82 ၼႆႉ မိူၼ်ၵၼ်ဢႃႉ။ ၶဝ်ပဵၼ်ၶိူဝ်းလဵဝ်ၵၼ်ဢႃႉ။ ႁႅင်းမိူၼ်ၵၼ်ဢႃႉ။ ႁႅင်းထၢတ်ႈၸႂ်ၶဝ်မိူၼ်ၵၼ်။ မီးတၢင်းႁတ်းႁၢၼ် မီးၼမ်ႉၸႂ်ပဵၼ်ၽူႈဢွၼ်ႁူဝ်ပိူၼ်ႈ။ ဢၼ်တူဝ်ၸႂ်ၵႅၼ်ႇၶႅင် ပဵၼ်ၸိူင်ႉၼၼ်ၶႃႈ။ ပေႃးတူဝ် 4 တူဝ် 4 ၼႆႉ တေယူႇၸွမ်း 41 လၢတ်ႈထႅင်ႈၵေႃႈ ယုမ်ႇ ပိူၼ်ႈယုမ်ႇယမ် 41 14။ ပေႃး 42 24 ၵေႃႈ တၢင်းႁၵ်ႉလီ ငိုၼ်းလီ မေႃလၢတ်ႈမေႃၸႃ။ 45 54 ပဵၼ်ၸဝ်ႈမီးပိုၼ်ႉႁူႉပၢႆးႁၼ်ၼႃႇ၊ ပဵၼ်ၽူႈမီးပိုၼ်ႉႁူႉပၢႆးႁၼ် ၵႂၢင်ႈၶႂၢင်တႄႉတႄႉၼႃႇ။ 45 54။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်။ 47 74 လၢတ်ႈသင်ၵေႃႈ လၢတ်ႈတႄႉ ႁဵတ်းတႄႉ ပိူၼ်ႈယုမ်ႇယမ် တၢင်းလၢတ်ႈတၢင်းၸႃ။ 49 94 ၵပ်းသိုပ်ႇၵူၼ်းၼွၵ်ႈမိူင်း ဢမ်ႇၼၼ်ၵေႃႈ လၢတ်ႈၵႂၢမ်းၵူၼ်းတၢင်ႇၶိူဝ်း ပီႇလီၵျႃႉ။ 94 49။ ပေႃးပဵၼ်တူဝ် 5 5 ယူႇၵပ်း 1 51 15 ပဵၼ်ၵူၼ်းမီးသတိဝီႇရိယလီ ပဵၼ်ၵူၼ်းမီးသတိပိၺ်ႇၺႃႇ မီးၸႂ်တြႃးၼႃႇ မီးၸႂ်တြႃး 15 51။ 53 35 မီးဢမ်းၼၢတ်ႈ မီးပႃႇရမီႇ။ 54 45 ပဵၼ်ၵူၼ်းမီးပိၺ်ႇၺႃႇ။ 55 ပဵၼ်ၵူၼ်းႁဵတ်းၵၢၼ်ၶႅမ်ႉလႅပ်ႈ။ 56 ပဵၼ်သထေး၊ 56 65 ပဵၼ်သထေး။ 58 ယိူင်ႈသင်ၵေႃႈမိူၼ် ယိူင်ႈသင်ၵေႃႈမိူၼ်ၼၼ်ႉ။ 59 ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ လူလွမ်ပႂ်ႉပႃး တူၺ်းထိုင် မုင်းၶိင်းတႃႇသေႇ။ 59 မီးလၢပ်ႈလီ။ ပေႃးတူဝ် 6 61 16 ပဵၼ်ၵူၼ်းမီးပၵ်းပိူင်လီၼႃႇ။ 62 26 မေႃလၢတ်ႈမေႃၸႃ။ 63 36 တၢင်းႁၵ်ႉၵေႃႈလီ ငိုၼ်းၵေႃႈလီ။ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်။ 65 56 ပဵၼ်ၵူၼ်းမီး ပဵၼ်ၵူၼ်းမၵ်ႉၵူၼ်းမီး ပူၼ်ႉတၢင်းၽၢၼ်။ 66 ပဵၼ်ၵူၼ်းၵျေႃႇ။ 68 ယိူင်ႈသင်ၵေႃႈမိူၼ်။ 69 လႆႈငိုၼ်းလီ ၸႂ်ၵျေႃႇၸႂ်သိူဝ်းၼႃႇ တူဝ် 6။ ပေႃးတူဝ် 7 74 74 47 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ဢႃႉ။ 79 97 ၵႃႉၶၢႆ ၵႃႉၶၢႆၽြႃး ၵႃႉၶၢႆၶူဝ်းသွင်ႇ ၵႃႉၶၢႆဢသွင်ႇ တၢင်းယုမ်ႇယမ်ၼႆႉ ၶၢႆလီ။ ၼႃႇ။ 7887 ၵေႃႈ မီးငိုၼ်းၼမ်ၼႃႇ။ ၵမ်းၼႆႉ ပေႃးတူဝ်ပႅတ်ႇ 8998 ၼႆႉၵေႃႈ မီးငိုၼ်းၼမ်ၶႃႈ။ 8228 ၼႆႉၵေႃႈ မီးငိုၼ်းၼမ်။ 8778 ၼႆႉၵေႃႈ လႆႈငိုၼ်းၼမ် မီးငိုၼ်းၼမ်။ ပေႃးတူဝ်ပႅတ်ႇ 8998 မီးဢမ်းၼၢတ်ႈ မီးပႃႇရမီႇ မီးငိုၼ်းၼမ်။ 8778 ၸႂ်ထိုင် ၸႂ်ထိုင်ဢႃႉ ပဵၼ်ၵူၼ်း မီးထၢတ်ႈၸႂ်ၵႅၼ်ႇၶႅင်။ 7887။ ၵမ်းၼႆႉ ပေႃးတူဝ်ၵဝ်ႈ ၵဝ်ႈၼႆႉ ပဵၼ်တူဝ်ထၢတ်ႈၾႆး ၵႂႃႇယူႇၸွမ်းၽႂ်ၵေႃႈ လီၵူႈတူဝ် လီလိူဝ်သၢမ်ပုၼ်ႈ။ ပေႃးယူႇၸွမ်းၼိုင်ႈ မီးသၢႆလႅင်း သၢႆလႅင်းၼၼ်ႉ တူဝ်ႈၶိုၼ်ႈမႃးထႅင်ႈသၢမ်ပုၼ်ႈ။ ပေႃးယူႇၸွမ်းသွင် 29 ၵူၼ်းၵေႃႉၼၼ်ႉ ႁၢင်ႈလီလိူဝ်ၵဝ်ႇသၢမ်ပုၼ်ႈ။ ပေႃးယူႇၸွမ်းသၢမ်ၼႆႉၵေႃႈ 39 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈ။ ပေႃးယူႇၸွမ်းသီႇ 49 ၼႆႉ လၢတ်ႈၵႂၢမ်းပိူၼ်ႈၵေႃႈ ပီႇၵူႈမဵဝ်း၊ ပၢႆးဝူၼ်ႉၵေႃႈလႅတ်း တၢင်းလၢတ်ႈၵေႃႈလႅတ်း တၢင်းႁဵတ်းတၢင်းၵႂႃႇၵေႃႈလႅတ်း ၸႂ်ၵေႃႈဝႆး။ 4994။ 95 ၼႆႉသမ်ႉ လႆႈလၢပ်ႈလီ ပဵၼ်ၵူၼ်းလၢပ်ႈလီ မိူၼ်ၽူၼ်မႃးၼၼ်ႉၼႃႇ။ ပေႃးၽူၼ်မႃးၼႆႉ ဢဝ်ပုင်းတုင်းဝႆႉ လႆႈၵိၼ်ၼမ်ၼမ်။ ပေႃးၽူၼ်မႃးႁႅင်းႁႅင်း တုင်းဝႆႉၼမ်ၼမ်ၼမ်ၼႃႇ။ ပဵၼ်ၸိူင်ႉၼၼ် 95 ၼႆႉ။ 96 လၢပ်ႈလီ လႆႈငိုၼ်းလီ။ 97 ၵႃႉၶၢႆ ဢၼ်ထွတ်ႈဢၼ်မျၢတ်ႈ ၵႃႉၶၢႆလီ။ 98 မီးဢမ်းၼၢတ်ႈ။ 99 ထၢတ်ႈၾႆးသွင်ဢၼ် ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ လူလွမ်တူၺ်းပႃးတႃႇသေႇ ၸိူင်ႉၼၼ်ၶႃႈ။ ပေႃႈမႄႈပီႈၼွင်ႉၶဝ် ႁဵတ်းသင်လႄႈ ဢမ်ႇထၢမ်သေၵေႃႉ၊ ၵေႃႈၶႃႈဝႃႈ မၼ်းဢမ်ႇလီ။ သူၸဝ်ႈၵေႃႈ ယႃႇပေၸႂ်ပိူင်ႈ ၵႂႃႇႁႃမႂ်ႇ ၵႂႃႇႁႃမႂ်ႇ။ ယႃႇပေသိူဝ်းလၢႆမၼ်း၊ ယႃႇပေႁၵ်ႉမၼ်း။ သုတ်းတီႈဝႃႈ မၼ်းဢမ်ႇလီ။ ႁဝ်းၶႃႈ ပဵၼ်ၵူၼ်းႁူႉလွင်ႈတူဝ်ၼပ်ႉ ဢွၵ်ႇမႃးပၼ်တၢင်းႁူႉသူၸဝ်ႈ၊ ပဵၼ်သၢႆလႅင်းပၼ်သူၸဝ်ႈ၊ ၸီႉၼႄသဵၼ်ႈတၢင်းသူၸဝ်ႈ၊ ႁႂ်ႈသူၸဝ်ႈပူၼ်ႉတၢင်းတုၵ်ႉၶ၊ ႁႂ်ႈသူၸဝ်ႈပူၼ်ႉတၢင်းယၢပ်ႇၽိုတ်ႇ။ သိုဝ်ႉတီႈလႂ်ၵေႃႈလႆႈ၊ သိုဝ်ႉမိူင်းလႂ် တီႈလႂ်ၵေႃႈလႆႈ၊ ၵူၺ်းၵႃႈ ယွၼ်းႁႂ်ႈသိုဝ်ႉဢၼ်လီမၼ်း၊ ယွၼ်းႁႂ်ႈသိုဝ်ႉဢၼ်ၶႅမ်ႉမၼ်း။ မၼ်းတေၸွႆႈသူၸဝ်ႈလႆႈ။ မိူဝ်ႈပၢၼ်ၶႃႈႁဝ်းၵေႃႉလဵၵ်ႉ ၶႃႈႁဝ်းႁေႃႈလေႃႉဝူဝ်း ၵႂႃႇၶၢႆၵၢတ်ႇ ၵူႈၵၢတ်ႇၵူႈဝူင်ႈၶႃႈ။ မိူဝ်ႈၶႃႈပဵၼ်ၵူၼ်းႁေႃႈလေႃႉဝူဝ်း ၶႃႈၵေႃႈသိုဝ်ႉဝူဝ်းဢၼ်ၵိၼ်ၵျႃႉ တၢင်းၵႂႃႇၵေႃႈၵျႃႉ တၢင်းၵိၼ်ၵေႃႈၵျႃႉ ႁႅင်းၵေႃႈယႂ်ႇ။ ၶႃႈသိုဝ်ႉၸိူင်ႉၼၼ်ၼႆ ဝူဝ်းလေႃႉၶႃႈ။ ႁႅင်းၼႃႇ ပေႃးၵိၼ်ၵေႃႈၵျႃႉၼႃႇ ၵိၼ်ၵေႃႈၵိၼ်ၵျႃႉ တၢင်းၵႂႃႇၵေႃႈၵျႃႉ။ မိူဝ်ႈပၢၼ်လေႃႉဝူဝ်း ပေႃးသိုဝ်ႉသပိၼ်းၼႃႇ မိူဝ်ႈၵူႈပွၵ်ႈၼႆႉ ပၢၼ်ႁဝ်းၶႃႈၼႆႉ မီးသပိၼ်းၵူၺ်း၊ လူတ်ႉၶိူင်ႈၼႆႉ မၼ်းမီး မီးယူႇ တႄႉမၼ်းလိူင်ႇ။ ၶဝ်ဝႃႈ လူတ်ႉၶိူင်ႈ TT ၼႆႉ ၵူႈပွၵ်ႈၼႆႉ ႁဝ်းၶႃႈၼႆႉ ႁၼ်ၵူၺ်း ဢမ်ႇလႆႈၸႂ်ႉ လႆႈၸွၼ်ၶီႇ လူတ်ႉၶိူင်ႈ ၸၢႆးသၢင်ႇလူႇ ၵူၼ်းၼမ်ႉၸၢင် ၽိုၵ်းၶီႇ မိူဝ်ႈၵူႈပွၵ်ႈၼႆႉ မၼ်းမီးလူတ်ႉၶိူင်ႈ။ မိူဝ်ႈသိုဝ်ႉသပိၼ်းၵေႃႈ သိုဝ်ႉဢၼ်ၵျႃႉၵျႃႉမၼ်း။ ပေႃးႁဝ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးႁဝ်းၸႂ်ႉမၢႆၸၢၵ်ႈလၢတ်ႈၼႆၵေႃႈ ၸႂ်ႉဢၼ်လီမၼ်းၶႃႈ။ ပေႃးလီ မၼ်းတေၸွႆႈႁဝ်း ပၼ်ဢၵျူဝ်းႁဝ်း။ ပေႃးမၼ်းဢမ်ႇလီ မၼ်းၵေႃႈပၼ်တၢင်းတုၵ်ႉၶႁဝ်းမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ လိူၵ်ႈဢဝ်ဢၼ်လီမၼ်းၸႂ်ႉ ၼႃႇ၊ လိူၵ်ႈဢဝ်ဢၼ်လီၸႂ်ႉ။ ဢၼ်ဢမ်ႇလီၵေႃႈ ယႃႇပေၸႂ်ႉ၊ ဢၼ်လီၵေႃႈၸႂ်ႉၼေႃႈ။ ႁႂ်ႈၼႂ်းၸႂ်ၶဝ် မီးတၢင်း ၶႂ်ႈႁႂ်ႈၽူႈထွမ်ႇငိၼ်းႁဝ်းၶဝ် ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေး ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ႁဵတ်းၵၢၼ်မၢၵ်ႈမီး မီးယဝ်ႉမီးထႅင်ႈ မၢၵ်ႈယဝ်ႉမၢၵ်ႈထႅင်ႈ လီယဝ်ႉလီထႅင်ႈ ၼေႃႈ။ ၵူၼ်းၶိူဝ်းလႂ်ၵေႃႈယဝ်ႉ ပိူၼ်ႈၵေႃႈမီး၊ ၵူၼ်းမၢၼ်ႈ ပိူၼ်ႈၵေႃႈမီးၶွင်ပိူၼ်ႈ၊ ၵူၼ်းထႆး ပိူၼ်ႈၵေႃႈမီးၶွင်ပိူၼ်ႈ၊ ပိူၼ်ႈတူၺ်းပၼ်ၵူၼ်းပိူၼ်ႈၼႃႇ။ ထႆးၼႆႉ ၶႅၼ်းၼမ်ၼႃႇ သြႃႇတူၺ်းတူဝ်ၼပ်ႉ မိူၼ်ၼင်ႇၶႃႈၼႆႉ ပီႈၼွင်ႉထႆးၼႆႉ ၼမ်ၸႃႉ ၼႃႇ မီးၼမ်ၸႃႉ။ ၵူၺ်းၵႃႈ ႁဝ်းၶႃႈမႃးလၢတ်ႈ ပေႃးသူၸဝ်ႈထွမ်ႇသေႁဵတ်းၸွမ်း ႁဝ်းၶႃႈၵေႃႈလႆႈၵုသူဝ်ႇ၊ သူၸဝ်ႈၵေႃႈလႆႈလီ လႆႈပဵၼ်ၵူၼ်းမီး လႆႈပဵၼ်သထေး။ ပေႃးႁဝ်းၶႃႈမႃးလၢတ်ႈ သူၸဝ်ႈဢမ်ႇႁဵတ်းၸွမ်း ၵေႃႈမိူၼ်ၵၢၵ်ႇၵွၼ်ႈၽၵ်း ယူႇၼႂ်းမေႃႈၼၼ်ႉၼႃႇ၊ ဝွၵ်းၵၢၵ်ႇၼႃႇ ယူႇၼႂ်းမေႃႈၽၵ်း။ ၵူၺ်းၵႃႈ ဢမ်ႇႁူႉဢရသႃႇ ၽၵ်းဝၢၼ် ၽၵ်းဢမ်ႇဝၢၼ် ၵိူဝ်ၸဵမ်း ၵိူဝ်ၸၢင် မိူၼ်ၼၼ်ၼႃႇ။ မႃးၶႃႈ မႃးၶႃႈ 063 063 5244 378 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇ 088 758 6957။ ဢၼ်ၼႆႉ လီၶႃႈ လီတႄႉတႄႉၶႃႈ။ 094 691 6682။ ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈ။ 099 484 8017။ ႁႃမႂ်ႇၶႃႈ။ ႁႂ်ႈမီးတူဝ်ငိုၼ်းၶႃႈ ႁႂ်ႈမီးတူဝ်ငိုၼ်း။ တူဝ်ငိုၼ်းၼႆႉ 69 96 969 46 64 469 56 65 569။ ႁႂ်ႈပဵၼ်ၸိူင်ႉၼၼ်ၵႃႈ။ 084 679 6215။ ဢၼ်ၼႆႉမီး 67၊ 67 ၼႆႉ ပိူၼ်ႈဢဝ်ၼႃႇ၊ 67 ၼႆႉ ပိူၼ်ႈဢဝ် ပိူၼ်ႈၸႂ်ႉ၊ ယႃႇပေၸႂ်ႉ ယႃႇပေဢဝ်။ 67 ၼႆႉ ပိူၼ်ႈဝႃႈ မူၺ်ႉလူင် မူၺ်ႉလူင် မီးသင်ၵေႃႈ သဵင်ႈမူတ်းဢႃႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႈ ၼႃႇ တုၵ်ႉၶ။ 67 ၼႆႉ မီးၽေး ဢၼ်တရၢႆႇၼမ်။ 094 616 677642။ ဢၼ်ၼႆႉၵေႃႈ ဢဝ်ပႅတ်ႈႁေ ႁႃမႂ်ႇၶႃႈ။ ပေႃးဝႃႈမီး 67 ၼႆႉ လီၵူဝ်။ ၵႂၢမ်းတႆးပိူၼ်ႈဝႃႈ ပၢႆသလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈ ၸဵပ်းယဝ်ႉၸဵပ်းထႅင်ႈ 67 ၼႆႉ။ 099 098 0421 ၼႃႇ ႁႃမႂ်ႇၶႃႈ ႁႃမႂ်ႇ။ 088 758 6957။ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 062 285 9928 ၼႆႉလီဢႃႈ လီၶႃႈ။ 099 148 6978။ ဢၼ်ၼႆႉ လီတႄႉတႄႉၶႃႈ လီတႄႉတႄႉ လီတႄႉတႄႉ။ 061 780 4915။ ၵေႃႈၸႂ်ႉလႆႈဝႆႉၶႃႈ ၼႃႇ ၸႂ်ႉလႆႈ။ 065 682 2905 ၼႃႇ လႆႈဢေႃႈၶႃႈ ၸႂ်ႉလႆႈ။ 0993021216 ဢၼ်ၼႆႉမၼ်းလီ ဢဝ်ပႅတ်ႈ။ 0993487805 ၼႃႇ။ ၸႂ်ႉတၼ်းတၼ်းဢႃႉ ပေႃးမီးငိုၼ်းၵေႃႈသိုဝ်ႉမႂ်ႇ ယႃႇပေၸႂ်ႉႁိုင်ၵႃႈ။ 0620893617။ ၸႂ်ႉလႄႈ ၸႂ်ႉၵႂႃႇ မီးငိုၼ်းၵေႃႈသိုဝ်ႉမႂ်ႇ ၶိုၼ်းၶႅမ်ႉၶႅမ်ႉၼႃႇ။ 0625794916 ၼၼ်ႉလႆႈလီယဝ်ႉၶႃႈ။ 065287948 48 ၼႆႉ ပိူၼ်ႈၸၢင်ႈမၢပ်ႇၸၢင်ႈမႂ်ႁဝ်းၼႃႇ။ ပေႃးပိူၼ်ႈမၢပ်ႇမႂ်ႁဝ်းၵေႃႈ လႆႈယေႃႇပိူၼ်ႈလၢႆလၢႆၼႃႇ ယေႃႇပိူၼ်ႈလၢႆလၢႆ။ ပိူၼ်ႈၸၢင်ႈမၢပ်ႇၸၢင်ႈမႂ် ႁႂ်ႈဝႆႉသတိ။ 0897848928 ၼႆႉ လီၶႃႈ လီယဝ်ႉၶႃႈ လီယဝ်ႉၶႃႈ ၼုမ်ႇတႆးမႄႈသၢႆ လီ လီၶႃႈ လီ တင်းသွင်ဢၼ်လီယဝ်ႉဢႃႉၼႃႇ။ မႂ်ႇသုင်ၶႃႈ လုင်းသရႃႇ။ မိူင်းၵဵင်းမႆႇႁဝ်းၼႆႉ ႁဝ်းမႃးယူႇ 30 ပီပၢႆဢႃႉ ပီၼႆႉမၼ်းမႆႈၼႃႇ ပီၼႆႉၼႆႉ တူၼ်ႈမႆႉတူၼ်ႈတွၵ်ႇ ပိူၼ်ႈၽၼ်းၼမ်ၼႃႇ ၵေႃႈလႄႈမၼ်းမႆႈ မႆႈလိူဝ်ၵဝ်ႇ။ 0993785997 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0627191036။ ႁႃမႂ်ႇၶႃႈ ႁႃမႂ်ႇ။ 0828859983 ဢၼ်ၼႆႉၸႂ်ႉလႄႈၶႃႈ။ 83 ၼႆႉ လီၵႄႈၼႃႇ 83 ၼႆႉ။ တီႈမိူင်းၶႄႇၼႆႉ ပေႃးၵူၼ်းႁဵၼ်းလိၵ်ႈႁဵၼ်းလၢႆးၼႆႉ ၶဝ်ၸႂ်ႉ 83 ပေႃးဝႃႈ 83 ၼႆႉ ပၢႆးဝူၼ်ႉလႅတ်း ဢွၵ်းဢေႃလႅတ်းၼႃႇ ၺၢၼ်ႇလႅတ်း လီၶႃႈ။ ၼႂ်းၵမ်ႇၽႃႇၼႆႉ ၶႄႇၼႆႉ လီတႄႉတႄႉ လူဝ်ႇယိူင်ႈၶဝ် ထုင်းၸၢမ်ႇၶဝ် လၢႆးႁဵတ်းၶဝ်ၼႃႇ ၶဝ်မီးဢၼ်လီၼမ်ၸႃႉ ၽိင်ႈငႄႈၽိင်ႈထုင်းၶဝ်ၸိူဝ်းၼႆႉ။ 0617936564 ၼၼ်ႉလႄႈလီ။ 0805002301 ႁႃမႂ်ႇၶႃႈ။ 0633890459 ၸႂ်ႉလႄႈ ၸႂ်ႉၼႆၵေႃႈလႆႈ ၸႂ်ႉၼႆၵေႃႈလႆႈယဝ်ႉၶႃႈ ၸႂ်ႉၼႆၵေႃႈလႆႈယဝ်ႉ။ 0626185227 ၼႃႇ ဢၼ်ၼႆႉပိူၼ်ႈၸႂ်ႉ 1881 ၼႆႉ ပိူၼ်ႈဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ 1881 ၼႆႉ ပိူၼ်ႈၸႂ်ႉၶႃႈ။ မီးမုၼ်ၸၢင်း သိုပ်ႇသၢႆမႃး။ ၶႃႈယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၸဝ်ႈၶႃႈ။ ယွၼ်းဢုပ်ႇမုၼ်ၸၢင်းၵွၼ်ႇ။ မုၼ်ၸၢင်းၸဝ်ႈ လုၵ်ႉတီႈမိူင်းတႆး သိုပ်ႇသၢႆၶဝ်ႈမႃး ၵေႃႈၶဝ်ယူႇမိူင်းထႆး ပိူၼ်ႈသမ်ႉယူႇမိူင်းတႆး ၶၢမ်ႈဝၢၼ်ႈၶၢမ်ႈမိူင်းထူဝ်းမႃး ၵေႃႈယွၼ်းဢၶႂၢင်ႉယႂ်ႇယႂ်ႇၼမ်ၼမ်ၶႃႈ။ ဢၼ်သူၸဝ်ႈတႅမ်ႈမႃးၼၼ်ႉ ၶႃႈတေတူၺ်းပၼ် တူၺ်းၵူႈၵေႃႉ။ ၶႃႈတေၶိုၼ်းတႅမ်ႈပဵၼ်လိၵ်ႈတႆးတွပ်ႇပၼ်သူၸဝ်ႈ။ ဢၼ်လႂ်လီၵေႃႈၸႂ်ႉ ဢၼ်လႂ်ဢမ်ႇလီၵေႃႈဢမ်ႇၸႂ်ႉၼႃႇ။ မိူဝ်ႈလဵဝ်ၼႆႉ မုၼ်ၸၢင်းထူဝ်းမႃး ပေႃးၶႃႈဢမ်ႇႁပ်ႉၵေႃႈ ပိူၼ်ႈတေဝႃႈႁဝ်းၵီႈၵေႇၼႃႇ။ ၶႃႈတေႁပ်ႉသၢႆမုၼ်ၸၢင်းမိူင်းတႆးၵွၼ်ႇ ယွၼ်းၵႃႈၼႆႉၵွၼ်ႇ။ မိူဝ်ႈၽုၵ်ႈ ပေႃးၶႃႈတၼ်း ႁူပ်ႉၵၼ်ထႅင်ႈမႂ်ႇၶႃႈ ဝၼ်းၽုၵ်ႈ။ မႂ်ႇသုင်ၶႃႈ။ တႅမ်ႈမႃးလႆႈၶႃႈ တႅမ်ႈလၢႆၵေႃႉၵေႃႈလႆႈ ၶႃႈတေတူၺ်းပၼ်ၵူႈၵေႃႉ ၶိုၼ်းတႅမ်ႈပဵၼ်လိၵ်ႈတႆးႁေတူၺ်းပၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။